မႂ်ႇသုင်ပီႈၼွင်ႉ သိုဝ်ႇပၼ်ႁႅင်း ၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ် ပီ 2025 မီးတင်းသဵင်ႈ ႁူဝ်ၶေႃႈၶၢဝ်ႇ တင်ႈတႄႇ တပ်ႉသိုၵ်းရၶႅင်ႇ မီးမႃး 16 ပီယဝ်ႉ။ မိူဝ်ႈၼႆႉ ဝၼ်းထီႉ 14 လိူၼ် ပီ 2025 ပဵၼ်ဝၼ်းဢၼ် တပ်ႉသိုၵ်းရၶႅင်ႇ AA ၵေႃႇတင်ႈၶိုၼ်ႈမႃး ၶွပ်ႈၶူပ်ႇ 10 ပီတဵမ်သေ သူင်ႇၶေႃႈၵႂၢမ်းထိုင် တပ်ႉသိုၵ်းရၶႅင်ႇလႄႈ ၸုမ်းဢူၺ်းလီ TNLA လႄႈ MNDAA ဝႃႈ တေၽွမ်ႉႁူမ်ႈၵၼ် တေႃႇထိုင် ၵၢၼ်လုၵ်ႉၽိုၼ်ႉ ဢွင်ႇပေႉ လူၺ်ႈပၢင်ယၢၼ်သိုၵ်း 1207 ၼႆယဝ်ႉ။ တပ်ႉသိုၵ်းတဢၢင်း ၸုမ်းဢူၺ်းလီ ပီႈၼွင်ႉသၢမ်ၸုမ်း ပႃးၸဵမ် တပ်ႉသိုၵ်းၵူဝ်းၵၢင်ႉ လႄႈ တပ်ႉသိုၵ်းရၶႅင်ႇ ႁူပ်ႉထူပ်းတၢင်းယၢပ်ႇၽိုတ်ႇလႄႈ လႆႈၶၢမ်ႈပူၼ်ႉ လွင်ႈတဵၵ်းတဵင် လၢႆလၢႆလွင်ႈ။ လူၺ်ႈလွင်ႈၽွမ်ႉႁူမ်ႈသေ တေၽွမ်ႉႁူမ်ႈၵၼ် တေႃႇထိုင် ၵၢၼ်လုၵ်ႉၽိုၼ်ႉ ဢွင်ႇပေႉ ဢိၵ်ႇပႃး လွင်ႈဢွင်ႇမၢၼ်ၵၢၼ်သိုၵ်း။ ၼႂ်းလိၵ်ႈၼၼ်ႉ တႅမ်ႈဝႆႉဝႃႈ ႁဝ်းၶႃႈ ၼပ်ႉယမ်ယိူင်းယေႃး ၽွတ်ႈႁၢၼ်ရၶႅင်ႇ ၸိူဝ်းၼႆႉ တင်းယိူင်းဢၢၼ်းရၶႅင်ႇ ပဵၼ်မႃး ၽွင်းၶၢဝ်းတၢင်းလုၵ်ႉၽိုၼ်ႉ တႃႇပူတ်းပွႆႇၸိူဝ်ႉၸၢတ်ႈ ဢၼ်ယၢပ်ႇၽိုတ်ႇလႄႈ ၶၢမ်ႈယၢပ်ႇၽိုတ်ႇသေ ယုမ်ႇယမ်ဝႃႈ တင်းယိူင်းဢၢၼ်းၵၢၼ်မိူင်းရၶႅင်ႇ တေပဵၼ်မႃးတဵမ်ထူၼ်ႈ ၼႂ်းဢမ်ႇႁိုင်သင်ၼႆႉ ၼႆယဝ်ႉ။ မိူဝ်ႈၼႆႉ ပဵၼ်ဝၼ်းၵေႃႇတင်ႈ တပ်ႉသိုၵ်းရၶႅင်ႇ AA ၶွပ်ႈၶူပ်ႇတဵမ် 16 ပီယဝ်ႉ။ တပ်ႉသိုၵ်းလုၵ်ႉၽိုၼ်ႉ ၼူၺ်ႇဢူးမၼ်းတလေး PDF မိူဝ်ႈၽွင်းပၢင်ယၢၼ်သိုၵ်း 1207 ၼၼ်ႉ သိုၵ်းရၶႅင်ႇၶဝ် ၶဝ်ႈတိုၵ်းသိမ်းဢဝ် မိူင်းရၶႅင်ႇလႆႈ 15 ဝဵင်း ပႃးၸဵမ် ပလႄးဝႃႉ ၼႂ်းၸႄႈဝဵင်းၶျၢင်းသေ သိမ်းဢဝ်လႆႈ ဝဵင်းသိတ်ႉတူၺ်ႇ ၼႆယဝ်ႉ။ ၸုမ်းသိုၵ်းရၶႅင်ႇ AA ၼႆႉ ၵေႃႇတင်ႈမႃးတီႈဝဵင်းလၢႆႇၸႃႇ ဢၼ်ပဵၼ်ငဝ်ႈငုၼ်း တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ၼၼ်ႉသေ ယၢမ်းလဵဝ် ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼၼ်ႉ ပဵၼ်မႃးတပ်ႉသိုၵ်း ဢၼ်ႁႅင်းယႂ်ႇသေပိူၼ်ႈ ၼႆယဝ်ႉ။ ၶၢဝ်ႇၼႆႉ ပဵၼ်မႃးတီႈ သိုဝ်ႇၶၢဝ်ႇ ၶိတ်ႉတိတ်ႉ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ် သွင်ပိူင်ၵတ်းယဵၼ် သိူဝ်းသႃႇလွတ်ႈၽေးၵၼ်သေၵမ်း။